မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 11 လိူၼ်ၾႅပ်ႇဝႃႇရီႇ ပီၶရိတ်ႉ 2026 ပီတႆး 2122 လိူၼ် 3 လွင်ႈ 10 ၶမ်ႈ ဝၼ်းပုတ်ႉ ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇၶၢဝ်ႇ သိုၵ်းမၢၼ်ႈၵူတ်ႇထတ်းတိၵ်ႉၺွပ်းၶူဝ်းၵုၼ်ႇမိူင်းၶႄႇ တီႈတၢင်းၶဝ်ႈဝဵင်းၵျွၵ်ႉမႄး။ ၵူၼ်းမိူင်းဝဵင်းယွင်ႇငၢၼ်ႇ သီႇၵေႃႉ ဢၼ်ၺႃးတိၵ်ႉၺွပ်းၵႂႃႇၼၼ်ႉ ၶိုၼ်းႁၼ်ၶၢပ်ႈတူဝ်ၵူၺ်း။ ၵူၼ်းႁဵတ်းၵၢၼ်ၸႃးၽႅၼ်ႉ တီႈမျႃႉဝတီႇ ပၢႆႈၶဝ်ႈၾင်ႇထႆး ထုၵ်ႇၸဝ်ႈၼႃႈတီႈတိၵ်ႉၺွပ်း။ ၶၢဝ်းတၢင်းသင်ၶၸဝ်ႈ ပႆတၢင်းတႃႇငမ်းယဵၼ် Walk for Peace သုတ်းယဝ်ႉတူဝ်ႈ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ သိုၵ်းမၢၼ်ႈလိုပ်ႈလမ်းၸႃးၽႅၼ်ႉၼၼ်ႉ ဢမ်ႇလိူဝ်လႆႈႁဵတ်းႁႃႉ တႃႇၸိုဝ်ႈလီၽွင်းလိူၵ်ႈတင်ႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်း ဢၼ်ပႂ်ႉၵူတ်ႇထတ်းတီႈတၢင်းၶဝ်ႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ၵူတ်ႇထတ်းတိၵ်ႉၺွပ်းလူတ်ႉၵႃးတၢင်ႇၶူဝ်းၵုၼ်ႇမိူင်းၶႄႇ လၢႆလၢႆလမ်းဝႃႈၼႆ။ တႄႇႁူဝ်လိူၼ်ထူၼ်ႈ 2 မႃးၼႆႉ ၸုမ်းသိုၵ်းမၢၼ်ႈပႂ်ႉၵူတ်ႇထတ်းတီႈတၢင်းၶဝ်ႈဝဵင်းၵျွၵ်ႉမႄး ၼိူဝ်သဵၼ်ႈတၢင်းလူင်ၼမ်ႉသၼ်ႇ မိူင်းငေႃႉ ၵျွၵ်ႉမႄး ပိူင်လူင်ၵူတ်ႇထတ်းလူတ်ႉၵႃးတၢင်ႇၶူဝ်းၵုၼ်ႇမိူင်းၶႄႇ။ သဵၼ်ႈတၢင်းၶဝ်ႈဝဵင်း လႆႈပိၵ်ႉဢိုတ်းၵႂႃႇၸူဝ်ႈၶၢဝ်း။ ၵႃးတၢင်ႇၶူဝ်းၵုၼ်ႇမိူင်းၶႄႇၸိူဝ်းၼၼ်ႉ တိူဝ်းၼမ်ပၼ်လတ်းပၼ်ၶဝ်ႈဝဵင်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ တပ်ႉသိုၵ်းမၢၼ်ႈၼႆႉ ၼင်ႇႁိုဝ်ၶူဝ်းၵုၼ်ႇ ဢၼ်လုၵ်ႉတၢင်းၼႃႈတီႈ ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်းဢဝ်မႃး တေဢမ်ႇၶၢမ်ႈပူၼ်ႉၵႂႃႇလႆႈထိုင်မိူင်းမၢၼ်ႈတူင်ႇပဵင်းၼၼ်ႉ ပႂ်ႉၵူတ်ႇထတ်းလၢႆလၢႆတီႈ။ မိူၼ်ၼင်ႇသဵၼ်ႈတၢင်းလႃႈသဵဝ်ႈ မိူင်းယႆၵေႃႈ သိုၵ်းမၢၼ်ႈပႂ်ႉၵူတ်ႇထတ်းႁၢဝ်ႈႁႅင်း။ လိူဝ်သေၼၼ်ႉ ၶူဝ်လူင်သီႇပေႃႉၼႆႉၵေႃႈ သိုၵ်းမၢၼ်ႈတင်းသိုၵ်းၶႄႇၵဝ်ႈၵၢင်ႉ ပိၵ်ႉဢိုတ်းႁႄႉႁၢမ်ႈဝႆႉ ၵူၼ်းမိူင်းပႆၸၢင်ႈၵႂႃႇမႃးလတ်းၶၢမ်ႈ တေႃႇထိုင်ယၢမ်းလဵဝ်။ လိူဝ်သေၼၼ်ႉ သုၼ်ၵႃႉၶၢႆ 105 လၵ်း တီႈၸႄႈဝဵင်းမူႇၸေႊ လႅၼ်လိၼ်တႆးၶႄႇၼၼ်ႉ ၸုမ်းသိုၵ်းဢူၺ်းလီသၢမ်ၸုမ်းၶဝ် ၵုမ်းၵမ်ဝႆႉ။ သိုၵ်းမၢၼ်ႈယိုတ်းမိူင်း တဵၵ်းၶၢၼ်းၵဵပ်းဢဝ်ၵူၼ်းၼုမ်ႇ ၼႂ်းၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ တဵၵ်းၶၢၼ်းႁႂ်ႈၵူၼ်းမိူင်းသႂ်ႇငိုၼ်းၵမ်ႉၸွႆႈပၼ်ပႃး တႃႇၵူၼ်းၵႂႃႇၽိုၵ်းၵၢၼ်သိုၵ်းဝႃႈၼႆ။ ပူၼ်ႉမႃးဝၼ်းထီႉ 7 လိူၼ်ထူၼ်ႈ 2 တပ်ႉသိုၵ်းမၢၼ်ႈ ႁွင်ႉၵၢင်ႉၵႅၼ်ႇ ၼႂ်းၸႄႈဝဵင်းတၢင်ႉယၢၼ်းသေ ၸတ်းႁဵတ်းပၢင်ၵုမ် တႃႇသူင်ႇၵူၼ်းၵႂႃႇၽိုၵ်းၵၢၼ်သိုၵ်း။ သင်ဢမ်ႇမီးၵူၼ်းၵႂႃႇ တႃႇၸၢင်ႈၵူၼ်းၵႂႃႇတၢင်ႇၵေႃႉၼၼ်ႉ ႁႂ်ႈၵဵပ်းငိုၼ်းပၼ်ဝႃႈၼႆ။ သိုၵ်းမၢၼ်ႈတဵၵ်းၶၢၼ်းဝႆႉ ႁႂ်ႈႁႃပၼ်ၵူၼ်း 200 ထိုင် 250 ၵေႃႉ တႃႇသူင်ႇၽိုၵ်းၵၢၼ်သိုၵ်း။ တႃႇၵမ်ႉၸွႆႈၵူၼ်းၵႂႃႇၽိုၵ်းၵၢၼ်သိုၵ်းသမ်ႉ ၼိုင်ႈႁိူၼ်းလႂ် လႆႈသႂ်ႇငိုၼ်း 30,000 ပျႃး။ ၼႂ်းဝၼ်းထီႉ 9 ပူၼ်ႉမႃးၼႆႉ ၸုမ်းသိုၵ်းမၢၼ်ႈ ၶဝ်ႈႁိူၼ်းဢွၵ်ႇႁိူၼ်းသေ တဵၵ်းၵဵပ်းဢဝ်ငိုၼ်းၵႂႃႇၼႆ ၵူၼ်းပိုၼ်ႉတီႈတၢင်ႉယၢၼ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ လိူဝ်ၼၼ်ႉ တပ်ႉသိုၵ်းမၢၼ်ႈ ၵႆႉၵူတ်ႇထတ်းၵူၼ်းမိူင်း ၼႂ်းဝဵင်းတၢင်ႉယၢၼ်း ႁဵတ်းႁႂ်ႈၵူၼ်းမိူင်းၵႂႃႇမႃးဢမ်ႇလွတ်ႈလႅဝ်း။ ဝဵင်းတၢင်ႉယၢၼ်းၼႆႉ ၼွၵ်ႈလိူဝ်တပ်ႉသိုၵ်းမၢၼ်ႈ မိူၼ်ၼင်ႇ သိုၵ်းဝႃႉ UWSA လႄႈ သိုၵ်းတႆး SSPP ၸိူဝ်းၼႆႉၵေႃႈ တူင်ႉၼိုင်ပၵ်းတပ်ႉဝႆႉ။ ၵူၼ်းမိူင်းဝဵင်းယွင်ႇငၢၼ်ႇ သီႇၵေႃႉ ဢၼ်ၺႃးၸုမ်းဢမ်ႇႁူႉၾၢႆႇ တိၵ်ႉၺွပ်းၵႂႃႇၼၼ်ႉ ၶိုၼ်းၵႂႃႇထူပ်းႁၼ်ၶၢပ်ႈတူဝ်ၶဝ် တီႈႁွင်ႈၼမ်ႉ တီႈဢမ်ႇပေႃးၵႆတၢင်းဝၢၼ်ႈဝႃႈၼႆ။ ၸိုဝ်ႈၶဝ်ပဵၼ်ၵူၼ်းၸၢႆးသၢမ်ၵေႃႉလႄႈ ၵူၼ်းယိင်းၵေႃႉၼိုင်ႈ ယူႇဝၢၼ်ႈလႆႇၵႆႇ ၸႄႈဝဵင်းယွင်ႇငၢၼ်ႇ ၸိုင်ႈတႆးပွတ်းၸၢၼ်း။ ပူၼ်ႉမႃးဝၼ်းထီႉ 27 လိူၼ်ထူၼ်ႈ 1 ၵူၼ်းၸုမ်းၼိုင်ႈ ပႃးၵွင်ႈၵၢင်ႇသေ ၶဝ်ႈတိၵ်ႉၺွပ်းၶဝ်ၼႂ်းဝၢၼ်ႈၵႂႃႇ။ ႁိုင်ၶၢဝ်းတၢင်း 2 ဝူင်ႈ ၼႂ်းဝၼ်းထီႉ 9 လိူၼ်ထူၼ်ႈ 2 ၼႆႉ ၵူၼ်းဝၢၼ်ႈၵႂႃႇထူပ်းႁၼ်ၶၢပ်ႈတူဝ်ၶဝ် တီႈႁွင်ႈၼမ်ႉ ၽၢႆႇႁွင်ႇဝၢၼ်ႈလႆႇၵႆႇ။ ယွၼ်ႉသင်လႄႈ ထုၵ်ႇတိၵ်ႉၺွပ်းၶႃႈႁႅမ်တၢႆ ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ ၼႂ်းၸႄႈဝဵင်းယွင်ႇငၢၼ်ႇၼၼ်ႉ ၵူၼ်းမိူင်းဢမ်ႇလိူၵ်ႈၸၢႆးယိင်း ဢိၵ်ႇပႃးၵၢင်ႉၵႄႇ ၵႆႉထုၵ်ႇတိၵ်ႉၺွပ်းၶႃႈႁႅမ်တၢႆ ႁဵတ်းႁႂ်ႈၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈ။ ၼႂ်းပိုၼ်ႉတီႈၼၼ်ႉ တပ်ႉသိုၵ်းမၢၼ်ႈလႄႈ ၸုမ်းသိုၵ်းလုၵ်ႉၽိုၼ်ႉ မိူၼ်ၼင်ႇ ၸုမ်းသိုၵ်း DSNDA၊ သိုၵ်းထၼု PDF၊ သိုၵ်းလုၵ်ႉၽိုၼ်ႉ DPLA ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉ။ မိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 2 ႁူဝ်ၶမ်ႈၼႆႉ ၵေႃႇမတီႇၽၢႆႇငူပ်ႉငီႉလွင်ႈႁူမ်ႇလူမ်ႈလႄႈ လွင်ႈငမ်းယဵၼ်ၸိူဝ်ႉၸၢတ်ႈ ဢၼ်ၸွမ်သိုၵ်းလူင် ယႃႇပေႉဢွၼ်ႁူဝ်လႄႈ ၸုမ်းၵိုတ်းတိုၵ်းတူဝ်ႈမိူင်းပတ်းပိုၼ်ႉ NCA တေႁူပ်ႉဢုပ်ႇၵၼ်တီႈၼေႇပျီႇတေႃႇဝႃႈၼႆ။ ၽူႈတၢင်တူဝ်ၸုမ်းၵိုတ်းတိုၵ်းတူဝ်ႈမိူင်း NCA ၵမ်ႈၽွင်ႈၼႆႉ ထိုင်ဝႆႉတီႈၼေႇပျီႇတေႃႇ တွၼ်ႈတႃႇတေၶဝ်ႈႁူမ်ႈ ဝၼ်းမိူင်းႁူမ်ႈတုမ် ၶွပ်ႈတဵမ် 79 ပီ မိူဝ်ႈၽုၵ်ႈဝႃႈၼႆ။ ပၢင်ႁူပ်ႉထူပ်းၵၼ်ၼႆႉ ဢမ်ႇၸႂ်ႈပၢင်ယႂ်ႇပဵၼ်တၢင်းၵၢၼ်သေတႃႉ တေမီးလွင်ႈဢုပ်ႇဢူဝ်းၵၼ်ယူႇၼႆ တေႃႇသေႃးမျႃႉယႃႇသႃႇလိၼ်း ႁူဝ်ပဝ်ႈပႃႇတီႇပူတ်းပွႆႇမိူင်းရၶႅင်ႇ ANP ယိုၼ်ယၼ်တေႃႇဝႆႉတီႈသိုဝ်ႇ DVB ၼင်ႇၼႆ။ ၸုမ်းၵိုတ်းတိုၵ်း NCA ၸဵတ်းၸုမ်းၼႆႉ ပဵၼ်သိုၵ်းတႆး RCSS၊ သိုၵ်းပဢူဝ်း PNLO၊ သိုၵ်းမွၼ်း NMSP၊ သိုၵ်းရၶႅင်ႇ ALP၊ သိုၵ်းယၢင်းၽိူၵ်ႇ KNU၊ သိုၵ်းယၢင်းၽိူၵ်ႇ DKBA၊ သိုၵ်းလႃးႁူႇ NDU လႄႈ သိုၵ်းလုၵ်ႈႁဵၼ်း ABSDF ၸိူဝ်းၼႆႉဝႃႈၼႆ။ ၼွၵ်ႈလိူဝ်ၸုမ်းၵိုတ်းတိုၵ်း NCA ယဝ်ႉ ၸုမ်းပႃႇတီႇၵၢၼ်မိူင်းလၢႆလၢႆၸုမ်းၵေႃႈ ႁွတ်ႈထိုင်ဝႆႉတီႈၼေႇပျီႇတေႃႇ တွၼ်ႈတႃႇတေၶဝ်ႈႁူမ်ႈပၢင်ၵဵဝ်ႇမၢႆတွင်း ဝၼ်းမိူင်းႁူမ်ႈတုမ်ဝႃႈၼႆ။ ၶၢဝ်းတၢင်းသင်ၶၸဝ်ႈ ၸိူဝ်းဢွၼ်ၵၼ်ပႆတၢင်းတႃႇလွင်ႈငမ်းယဵၼ် တူဝ်ႈမိူင်းဢမေႇရိၵၢၼ်ႇၼၼ်ႉ သုတ်းယဝ်ႉၵႂႃႇၼႂ်းဝၼ်းထီႉ 10 လိူၼ်ထူၼ်ႈ 2 ၼႆႉယဝ်ႉလႄႈ သင်ၶၸဝ်ႈၶဝ် တေဢွၼ်ၵၼ်ပွၵ်ႈမိူဝ်းၶိုၼ်း တီႈဝတ်ႉၵျွင်းၽႂ်မၼ်းယဝ်ႉဝႃႈၼႆ။ ၸွမ်းၼင်ႇႁူဝ်ၶေႃႈဢၼ်ဝႃႈ ပႆတၢင်းတွၼ်ႈတႃႇလွင်ႈငမ်းယဵၼ် Walk for Peace ၼၼ်ႉသေ သင်ၶၸဝ်ႈ 20 ပႃး ဢွၼ်ႁူမ်ႈၵၼ်ပႆတၢင်းတူဝ်ႈမိူင်းဢမေႇရိၵၢၼ်ႇ ၶၢဝ်းတၢင်းၵႆ 2,300 လၵ်း။ ၼႂ်းဝၼ်းထီႉ 10 လိူၼ်ထူၼ်ႈ 2 ၼႆႉ သင်ၶၸဝ်ႈၶဝ် ႁွတ်ႈထိုင်တီႈဝဵင်းလူင် ဝေႃႇသျိင်ႇတၼ်ႇ DC လႄႈ ပဵၼ်ၶၢဝ်းတၢင်းတွၼ်ႈၵမ်းလိုၼ်းသုတ်း။ မိူဝ်ႈၽွင်းၸဝ်ႈၶဝ် ႁွတ်ႈထိုင်မႃးတီႈဝဵင်းလူင် ဝေႃႇသျိင်ႇတၼ်ႇ DC ၼၼ်ႉ မီးၵူၼ်းၼပ်ႉႁူဝ်ပၢၵ်ႇၵေႃႉ ဢွၼ်ၵၼ်ပႂ်ႉႁပ်ႉတွၼ်ႈ။ ယူႇတီႈမုၵ်ႉၸုမ်းပုတ်ႉထၽႃႇသႃႇလႄႈ ၶွင်ႇသီႇပုတ်ႉထၽႃႇသႃႇ သီရိလင်ႇၵႃႇၶဝ်ၼႆႉၵေႃႈ ယိုၼ်ႈတွၼ်ႈပၼ် ဝႆႉယုၵ်ႉယွင်ႈတီႈသင်ႇၶႃႇၸဝ်ႈၶဝ်။ ဝၢႆးၼၼ်ႉလႄႈ ႁူပ်ႉထူပ်းပႃး မုၼ်ၸဝ်ႈၶရိၸ်ႈယၢၼ်ႇ တီႈၵျွင်းၽြႃးၶရိၸ်ႈယၢၼ်ႇၵဝ်ႇၵႄႇ ဝႃႈၼႆ။ သင်ႇၶႃႇၸဝ်ႈ 20 တူၼ် ႁူမ်ႈပႃးတင်းမႃဢွၼ်ႇ ၸိုဝ်ႈႁွင်ႉ ဢႃႇလေႃးၵႃႉၼႆႉ တွၼ်ႈတႃႇလွင်ႈငမ်းယဵၼ်ၼႆသေ ဢွၼ်ၵၼ်ၶဵင်ႇတႃႉ ၾိင်ႈၾႃႉၵတ်းလၢင်ႁႅင်း ၼႂ်းမိူင်းဢမေႇရိၵၢၼ်ႇသေ လုၵ်ႉတီႈၸႄႈတွၼ်ႈထႅၵ်ႉသႅတ်ႉ ပႆတၢင်းတေႃႇထိုင် ဝႃႇသျိင်ႇတၼ်ႇ တီႇသီႇ ႁိုင်ၶၢဝ်းတၢင်းႁိမ်းၸမ် 110 ဝၼ်း။ မိူဝ်ႈၽွင်းဢွၵ်ႇၶၢဝ်းတၢင်းၼၼ်ႉ သင်ႇၶႃႇၸဝ်ႈတူၼ်ၼိုင်ႈ ထူပ်းၽေးၵိုင်ႉၵၢင်ႉသေ ဢမ်ႇသိုပ်ႇဢွၵ်ႇၶၢဝ်းတၢင်းၵႂႃႇၸွမ်းလႆႈလႄႈ ၵိုတ်းဝႆႉသင်ႇၶႃႇၸဝ်ႈ 19 ပႃး။ လွင်ႈသင်ႇၶႃႇၸဝ်ႈၶဝ်ပႆတၢင်း Walk for Peace ၼႆႉ ၸွတ်ႇတူဝ်ႈၵႂႃႇၼိူဝ်သိုဝ်ႇတူင်ႇဝူင်း တူဝ်ႈလုမ်ႈၾႃႉသေ ၵူၼ်းမိူင်းၼပ်ႉႁူဝ်လၢၼ်ႉၵေႃႉၼႆႉၵေႃႈ ႁူမ်ႈၸူမ်းႁၼ်လီၵမ်ႉထႅမ်ၸွမ်း။ ယၢမ်းလဵဝ် သင်ႇၶႃႇၸဝ်ႈၶဝ် ၶိုၼ်းဢွၼ်ၵၼ်ပွၵ်ႈမိူဝ်းတီႈဝဵင်း Fort Worth ၼႂ်းၸႄႈတွၼ်ႈထႅၵ်ႉသႅတ်ႉ ဢၼ်ပဵၼ်ဢွင်ႈတီႈတႄႇဢွၵ်ႇၶၢဝ်းတၢင်းၼၼ်ႉယဝ်ႉ ဝႃႈၼႆ။ မိူင်းမၢၼ်ႈ တေတေႃႉသူင်ႇၶဝ်ႈၵၢပ်ႇ လူၺ်ႈဢမ်ႇလႆႈသႂ်ႇၶွၼ်ႇၶၢႆ ၸိုင်ႈမိူင်းထႆးယဝ်ႉလႄႈ ႁႅင်းႁပ်ႉသိုဝ်ႉၶဝ်ႈၵၢပ်ႇ ၼႂ်းလွၵ်းၵၢတ်ႇၼႂ်းမိူင်းမၢၼ်ႈ ၼမ်ၶိုၼ်ႈမႃးသေ ၶဝ်ႈၵၢပ်ႇၵေႃႈ လႆႈၶၢႆၶၼ်လီဝႆႉ ဝႃႈၼႆ။ ၼႂ်းဝၼ်းထီႉ 9 လိူၼ်ၾႅပ်ႇဝႃႇရီႇၼႆႉ တီႈလွၵ်းၵၢတ်ႇပယိၼ်းၼွင်ႇ တီႈဝဵင်းတႃႈၵုင်ႈၼႆႉ ၵႃႈၶၼ်ၶဝ်ႈၵၢပ်ႇ ၼိုင်ႈၸွႆႉ မီးႁိမ်းႁွမ်း 1490 ပျႃး။ ၼႂ်းဝၼ်းထီႉ 10 မိူဝ်ႈဝႃးၼႆႉသမ်ႉ ၶိုၼ်ႈထိုင် ၼိုင်ႈၸွႆႉ 1520 ပျႃး။ သင်တႅၵ်ႈၵၼ်တင်း မိူဝ်ႈႁၢင်လိူၼ်ၸၼ်ႇဝႃႇရီႇၼၼ်ႉၸိုင် လႆႈႁၼ်ၶၼ်ၶဝ်ႈၵၢပ်ႇ ၼိုင်ႈၸွႆႉလႂ် ၶိုၼ်ႈမႃးမွၵ်ႈ 70 ပျႃး။ ယၢမ်းလဵဝ် မိူင်းၶႄႇတင်း မိူင်းၾိလိပ်ႉပိၼ်း ႁပ်ႉသိုဝ်ႉၶဝ်ႈၵၢပ်ႇမိူင်းမၢၼ်ႈဝႆႉ။ ၵူၺ်းၵႃႈ ယွၼ်ႉထိုင်ၶၢဝ်းမိူင်းထႆး ဢမ်ႇၵဵပ်းၶွၼ်ႇသေ ႁပ်ႉသိုဝ်ႉဝႆႉလႄႈ ၵမ်ႈၼမ် ဢွၼ်ၵၼ်သူင်ႇၶၢႆၸူးမိူင်းထႆးသေ ၶၼ်ၶဝ်ႈၵၢပ်ႇၵေႃႈ ၶိုၼ်ႈသုင်မႃး ဝႃႈၼႆ။ ၶၢဝ်းယၢမ်းဢၼ်လူင်ပွင်ၸိုင်ႈမိူင်းထႆး ႁပ်ႉသိုဝ်ႉၶဝ်ႈၵၢပ်ႇမိူင်းမၢၼ်ႈ လူၺ်ႈဢမ်ႇၵဵပ်းၶွၼ်ႇ တႄႇဢဝ်ၼႂ်းလိူၼ်ၾႅပ်ႇဝႃႇရီႇ တေႃႇထိုင်လိူၼ်ၸုၼ်ႇ ၶၢဝ်းတၢင်း 5 လိူၼ် ဝႃႈၼႆ။ မိူဝ်ႈလၢႆပီပူၼ်ႉမႃးၼႆႉ ၸွမ်းၼင်ႇၶေႃႈတူၵ်းလူင်း ၵၢၼ်ၵႃႉၶၢႆလွတ်ႈလႅဝ်း ဢႃႇသီႇယၼ်ႇသေ ၶၢဝ်းယၢမ်းဢမ်ႇၵဵပ်းၶွၼ်ႇၼႆႉ တႄႇဢဝ်ၼႂ်းလိူၼ်ၾႅပ်ႇဝႃႇရီႇ တေႃႇထိုင်လိူၼ်ဢေႃးၵၢတ်ႉ ၶၢဝ်းတၢင်းႁိုင် 7 လိူၼ်။ မိူဝ်ႈပီၵၢႆၼႆႉ လႆႈသူင်ႇၶဝ်ႈၵၢပ်ႇၶၢႆၸူးမိူင်းထႆး 1 လၢၼ်ႉတၢၼ်ႇပၢႆ ဝႃႈၼႆ။ ဝၼ်းထီႉ 10 လိူၼ်ထူၼ်ႈ 2 ၼႆႉ ၸဝ်ႈၼႃႈတီႈမိူင်းထႆး တီႉၺွပ်းလႆႈ ၵူၼ်းမိူင်းၶႄႇလႄႈ ၵူၼ်းမိူင်းပႃႇၵိတ်ႉသတၢၼ်ႇ ႁူမ်ႈၵၼ် 10 ၵေႃႉ တီႈၼႂ်းၸႄႈတွၼ်ႈတၢၵ်ႇ လႅၼ်လိၼ်မိူင်းမၢၼ်ႈ မိူင်းထႆး။ ၸိူဝ်းၶဝ်လုၵ်ႉတၢင်းၾင်ႇမိူင်းမၢၼ်ႈသေ ပၢႆႈၶၢမ်ႈလႅၼ်လိၼ် ၶဝ်ႈၵႂႃႇၼႂ်းၸႄႈဝဵင်းမႄႈသွတ်ႇ ဝႃႈၼႆ။ ၼႂ်းဝၼ်းၼၼ်ႉ ၶၢဝ်းယၢမ်းၵၢင်ၼႂ် 11 မူင်း ၽွင်းၸဝ်ႈၼႃႈတီႈထႆး တိုၵ်ႉလဵပ်ႈယၢမ်းဢဝ်ႁူမ်ႇလူမ်ႈယူႇၼၼ်ႉ ၵူတ်ႇထတ်းတီႉၺွပ်းလႆႈ ၵူၼ်းမိူင်းၶႄႇ ၸဵတ်းၵေႃႉလႄႈ ၵူၼ်းမိူင်းပႃႇၵိတ်ႉသတၢၼ်ႇ သၢမ်ၵေႃႉ။ ၸိူဝ်းၶဝ်ပဵၼ်ၵူၼ်းႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၸႃႇၽႅၼ်ႇ တီႈၼႂ်းဝဵင်းမျႃႉဝတီႇ မိူင်းယၢင်းၽိူၵ်ႇ ဝႃႈၼႆ။ မိူဝ်ႈၼႆႉ ၼႂ်းဝၼ်းထီႉ 9 လိူၼ်ထူၼ်ႈ 2 ၼႆႉၵေႃႈ ၸဝ်ႈၼႃႈတီႈထႆး တီႉၺွပ်းလႆႈ ၵူၼ်းမိူင်းၶႄႇ 10 ၵေႃႉ ၼႂ်းဝဵင်းမႄႈသွတ်ႇ ဢၼ်ၶဝ်ႈၼႂ်းမိူင်းထႆး လူၺ်ႈဢမ်ႇမႅၼ်ႈတၢင်းၵၢၼ် ပဵၼ်ၵူၼ်းၸၢႆး ပႅတ်ႇၵေႃႉလႄႈ ၵူၼ်းယိင်း သွင်ၵေႃႉ။ ၸိူဝ်းၶဝ်ၵေႃႈ ပဵၼ်ၵူၼ်းႁဵတ်းၵၢၼ်ၸႃႇၽႅၼ်ႇ တီႈဝဵင်းမျႃႉဝတီႇ။ ၼႂ်းပိုၼ်ႉတီႈၼၼ်ႉ မီးလွင်ႈၽဵဝ်ႈမူၺ်ႉ တီႉၺွပ်းၵူၼ်းႁဵတ်းၵၢၼ်ၸႃႇၽႅၼ်ႇဝႆႉလႄႈ ၸင်ႇဢွၼ်ၵၼ်ပၢႆႈၶဝ်ႈၼႂ်းမိူင်းထႆး ဝႃႈၼႆ။ ၵူၼ်းၸိူဝ်းၺႃးတီႉၺွပ်းၼႆႉ ၽူႈမီးပုၼ်ႈမၼ်းၶဝ် တေဢဝ်လွင်ႈတၢင်းၽိတ်းၵႂႃႇ ယွၼ်ႉယူႇသဝ်းၼႂ်းမိူင်းထႆး လူၺ်ႈဢမ်ႇမႅၼ်ႈတၢင်းၵၢၼ် ဢမ်ႇမီးဝတ်းဝႆႉသင် ဝႃႈၼႆ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ သိုၵ်းမၢၼ်ႈလိုပ်ႈလမ်းၸႃးၽႅၼ်ႉၼၼ်ႉ ဢမ်ႇလိူဝ်လႆႈႁဵတ်းႁႃႉ တႃႇၸိုဝ်ႈလီၽွင်းလိူၵ်ႈတင်ႈ ၼႆၼၼ်ႉၶႃႈဢေႃႈ။ ဝၢႆးသေ ပၢင်တိုၵ်းၽႅၼ်ယၼ်ႇသိုၵ်း 1027 ဢၼ်ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း ၼမ်းတိုၵ်းၼၼ်ႉယဝ်ႉတူဝ်ႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉ ၸိူဝ်းဢၼ်မူၵ်းယူႇၸွမ်းၼႃႈလိၼ်သိုၵ်းၸၢဝ်းၶိူဝ်းၵုမ်း မိူၼ်ၼင်ႇ ၼႃႈလိၼ်သိုၵ်းၵူဝ်းၵၢင်ႉ လႄႈ သိုၵ်းဝႃႉၵုမ်းၸိူဝ်းၼၼ်ႉ ၽွင်ႉပၢႆႈၽႅဝ်ၸွတ်ႇတူဝ်ႈၵႂႃႇ ၸွမ်းၼႂ်းမိူင်းတႆးလႄႈ လၢႆမိူင်း။ သိုၵ်းမၢၼ်ႈသမ်ႉ လိုပ်ႈလမ်းတီႉၺွပ်းၸွမ်း ဢွင်ႈတီႈဢၼ်ၸႃးၽႅၼ်ႉ ပၢႆႈမူၵ်းသွၼ်ႈဝႆႉၸိူဝ်းၼၼ်ႉ။ လွင်ႈၼႆႉ ၵူၼ်းၸိူဝ်းလဵပ်ႈႁဵၼ်းၵၢၼ်မိူင်းတႄႉ တိုၵ်ႉဢွၼ်ၵၼ်ငမ်းငဝ်းဝႃႈ သိုၵ်းမၢၼ်ႈၶႂ်ႈလႆႈၸိုဝ်ႈလီ တႃႇပၢင်လိူၵ်ႈတင်ႈႁႃႉ ဢမ်ႇၼၼ် ဢမ်ႇလႆႈၽွၼ်းပၢင်သင် တီႈၸႃးၽႅၼ်ႉယဝ်ႉလႄႈ လိုပ်ႈလမ်း ဝႃႈၼႆ။ လွင်ႈၼႆႉ ၸၢႆးသၢႆၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႃႈသိုၵ်းမၢၼ်ႈပႆႇလိူၵ်ႈတင်ႈၼၼ်ႉ ၸဵမ်ဢဝ်မိူင်းၶႄႇ မိူင်းဢမေႇရိၵၢၼ်ႇ ၸိူဝ်းၼႆႉ သႂ်ႇၸႂ်ၼိူဝ်ၵၢၼ်ၽဵဝ်ႈမူၺ်ႉၸုမ်းၸႃးၽႅၼ်ႉမႃးတႄႉတႄႉ။ ၾၢႆႇၼိုင်ႈၵေႃႈ သိုၵ်းမၢၼ်ႈၶႂ်ႈႁႃႁူးဢွၵ်ႇၵၢၼ်မိူင်းမိူင်းမၢၼ်ႈလႄႈ ၸင်ႇဢဝ်တိုဝ်ႉတၢင်းၼႆႉသေ တဵၵ်းလိုပ်ႈလမ်းတီႉၺွပ်းဢဝ်လွင်ႈၸုမ်းၸႃးၽႅၼ်ႉမႃးၶိုၼ်းယဝ်ႉ။ ၸဵမ်မိူဝ်ႈပၢင်တိုၵ်းယၼ်ႇသိုၵ်း 1027 ႁၢဝ်ႈႁႅင်းၼၼ်ႉသေ ၸုမ်းၸႃးၽႅၼ်ႉၸိူဝ်းဢၼ်ယၢမ်ႈယူႇၸွမ်းၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ၶၢႆႉပၢႆႈလတ်းၸူးဢွင်ႈတီႈဢၼ်တေၸၢင်ႈယူႇလွတ်ႈ။ မိူဝ်ႈၽွင်းၸုမ်းၸႃးၽႅၼ်ႉၶၢႆႉလၢႆႈတီႈယူႇၼၼ်ႉ သမ်ႉမီးၸုမ်းယိပ်းၵွင်ႈၵၢင်ႇၵဵဝ်ႇၶွင်ႈၸွမ်း ၸဵမ်ဢဝ်ပၼ်ဢွင်ႈတီႈလႄႈသင် ဢဝ်ႁူမ်ႇလူမ်ႈပၼ်ၸိူဝ်းၼႆႉလႄႈသင်ၸိူဝ်းၼႆႉ။ ၾၢႆႇၼိုင်ႈၵေႃႈ ပေႃးသေၸုမ်းၸုမ်းဢဝ်လွင်ႈႁူမ်ႇလူမ်ႈပၼ်ႁိုဝ်ဢမ်ႇၼၼ် ပၼ်တီႈယူႇၸႃးၽႅၼ်ႉၼႆၸိုင် ၸၢင်ႈမီးငိုၼ်းၶဝ်ႈထိုင် 1 လိူၼ်လႂ် ၼပ်ႉႁူဝ်မိုၼ်ႇသႅၼ်ပျႃးမၼ်း။ ၸင်ႇၼၼ်လႄႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼၼ်ႉ ၸင်ႇႁပ်ႉႁွင်းပၼ်တီႈယူႇၼႆ ၶၢဝ်ႇလိုဝ်းႁူင်ဝႆႉၼင်ႇၼႆ။ ဢိင်ၼိူဝ်လၢႆပႃႈၾၢႆႇပၼ်ႁႅင်းဢီးတႃႇၽဵဝ်ႈမူၺ်ႉၵၢၼ်ၸႃးၽႅၼ်ႉၼႆႉသေ သိုၵ်းမၢၼ်ႈလႄႈ တၢင်ႇမူႇတၢင်ႇၸုမ်း ဢွၼ်ၵၼ်လူင်းမိုဝ်းၵႂၢတ်ႇလၢင်ႉယူႇသေတႃႉ ဢမ်ႇမူတ်းၸၢင်ႇလႆႈ။ ယွၼ်ႉဝႃႈ ၼႃႈလိၼ်ဢၼ်ၸုမ်းၸႃးၽႅၼ်ႉသွၼ်ႈယူႇဝႆႉၸိူဝ်းၼၼ်ႉ မၢင်တီႈပဵၼ်ၼႃႈတီႈၸုမ်းယိပ်းၵွင်ႈၵၢင်ႇလၢႆၸုမ်း ၵုမ်းဝႆႉသွၼ်ႉၵၼ်။ မိူဝ်ႈၸုမ်းၼိုင်ႈၶႂ်ႈလိုပ်ႈလမ်းတီႉၺွပ်းၵေႃႈ ပေႃးထႅင်ႈၸုမ်းၼိုင်ႈဢမ်ႇႁၼ်လီၸွမ်းၼႆ ဢမ်ႇၸၢင်ႈၵႂၢတ်ႇလၢင်ႉၽဵဝ်ႈမူၺ်ႉထိုင်တီႈ။ ဝၢၼ်ႈမိူင်းၵေႃႈ သမ်ႉဢမ်ႇမီးပၵ်းပိူင် ဢၼ်ၵႅၼ်ႇၶႅင်ၼႅၼ်ႈၼႃ ႁူမ်ႇငမ်းဝႆႉလႄႈ တႃႇတေထိုင်တီႈမၼ်း ဢမ်ႇငၢႆႈၼႆ ၼၢင်းၶႂၼ်လဵၵ်း ၽူႈလဵပ်ႈႁဵၼ်းၵၢၼ်မိူင်း ၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ပေႃးဢဝ်ၵၢၼ်မိူင်းမႃးတူၺ်းၼႆ တွၼ်ႈတႃႇသိုၵ်းမၢၼ်ႈၵေႃႈ တေႃႈလဵဝ် ၶဝ်ၽဵဝ်ႈမူၺ်ႉၼႄယူႇသေတႃႉ ၼၼ်ႉၵေႃႈ ၸုမ်းလႂ်ၵေႃႈ ၼၼ်ႉၼႃႇၼေႃႈ SSPP ၵေႃႈ ၼၼ်ႉၵေႃႈ ၸုမ်းလုၵ်ႉၽိုၼ်ႉၵေႃႈ ၶဝ်ႁဵတ်းယူႇၼႆသေတႃႉၵေႃႈ ဢၼ်ဢွင်ႈတီႈ ဢၼ်ၶဝ်ၵုမ်းထိင်းၼႆႉ မၼ်းဢမ်ႇၸႂ်ႈၸုမ်းလဵဝ်ၼၼ်ႉၼႃႇၼေႃႈ၊ မၼ်းတေမီးလၢႆလၢႆၸုမ်း မၢင်တီႈၵေႃႈ မၼ်းဢမ်ႇထပ်းၵၼ်ႁေဝႃႈ လႅၼ်လိၼ်ၸိူဝ်းၼႆႉၼႆႉ မၼ်းမီးတီႈ တွၼ်ႈတႃႇၸႃးၽႅၼ်ႉၸိူဝ်းၼႆႉၵႂႃႇ ပဵၼ်ႁိုဝ်ယဝ်ႉ တွၼ်ႈတႃႇတေၶဝ်ယူႇလႆႈၼၼ်ႉလႄႈ မၼ်းတိုၼ်းမီးယူႇဢွင်ႈတီႈ တီႈၼၼ်ႉဢေႃႈ ၼၼ်ႉၼႃႇၼေႃႈ။ ၸိူင်ႉၼၼ်ၼႆႉ ပေႃးသင်ၸိူဝ်ႉဝႃႈ ငဝ်းလၢႆးမၼ်းသုၵ်ႉသၵ်ႉယူႇၸိူင်ႉၼႆလႄႈ ၸုမ်းလႂ်ၵေႃႈ တေၸၢင်ႈၽဵဝ်ႈမူၺ်ႉႁႂ်ႈမၼ်းႁၢႆလႆႈၼၼ်ႉၼႃႇၼေႃႈ၊ မၼ်းတိုၼ်းတေမီးယူႇ။ ၸိူင်ႉၼၼ်ၼႆႉ ဢၼ်လွင်ႈမုင်ႈမွင်းၼႆႉ ပေႃးသင်ၸိူဝ်ႉဝႃႈ ၵၢၼ်မိူင်း ၵၢၼ်ဝၢၼ်ႈၵၢၼ်မိူင်းလီဝႃႈ ပေႃးမီး ၵၢၼ်ဢုပ်ႉပိူင်ႇၸိူဝ်းၼႆႉၼၼ်ႉၼႃႇၼေႃႈ၊ မိူၼ်ၸိူင်ႉၼင်ႇ တြႃးဢုပတေႇ သူဝ်းမူဝ်းယေးၸိူဝ်းၼႆႉ ပၵ်းပိူင်ၸိူဝ်းၼႆႉ ၶႅင်ႁႅင်းလီ။ ပေႃးယဝ်ႉၼႆ ၸုမ်း မိူၼ်ၸိူင်ႉၼင်ႇ ၸိူဝ်းဢၼ် ဢသူဝ်းယႃႉၵေႃႈယဝ်ႉ ၼၼ်ႉၵေႃႈ ၸိူဝ်းဢၼ်တေမႃးဢုပ်ႉပိူင်ႇၸိူဝ်းၼႆႉၼၼ်ႉၼႃႇၼေႃႈ၊ ဢၼ်ႁူမ်ႈမိုဝ်းၵၼ်ၼႆလႄႈ ႁဵတ်းၵၢၼ်လႆႈၸွမ်းၵၼ် ၸင်ႇၵွႆႈ တေၸၢင်ႈၽဵဝ်ႈမူၺ်ႉၸႃးၽႅၼ်ႉၼႆႉၼၼ်ႉၼႃႇၼေႃႈ၊ ဢၼ်ၶႃႈႁၼ်ထိုင်လႄႈ ၸိူင်ႉၼႆၼႆၶႃႈဢေႃႈ။ မိူၼ်ၼင်ႇၼႂ်းမိူင်းတႆးၼႆႉ ယွၼ်ႉပိူဝ်ႈၵၢၼ်မိူင်းယုင်ႈႁႅင်း ၸုမ်းယိပ်းၵွင်ႈၵၢင်ႇၵေႃႈလိူင်ႇၼမ်လႄႈ ပၵ်းပိူင်ဢမ်ႇႁူမ်ႇငမ်းလႆႈလီ။ ၸုမ်းၸႃးၽႅၼ်ႉ ၵမ်ႈပႃႈၼမ်သမ်ႉ ႁႃလၢႆးယူႇလွတ်ႈၸွမ်းပိုၼ်ႉတီႈ ဢၼ်ဢမ်ႇၼိမ်သဝ်းၵမ်ႈၼမ်။ ပေႃးၶဝ်ႁၼ်ငဝ်းလၢႆး ဢၼ်တေၸၢင်ႈပိုင်ႈမူႇလႂ်ၸုမ်းလႂ်ၼႆၸိုင် တေဢဝ်ငိုၼ်းမွၼ်သေ ၵွပ်ႈယူႇဝႆႉဢွင်ႈတီႈၸိူဝ်းၼၼ်ႉ။ ၶၢဝ်းတၢင်းသိုၵ်းမၢၼ်ႈ ၼမ်းၸတ်းပၢင်လိူၵ်ႈတင်ႈ 2025 ၼႆႉၵေႃႈ ဢိင်ၼိူဝ်ဢမ်ႇၼၢတ်ႈၶႄႇသေ သိုၵ်းမၢၼ်ႈလႆႈလူင်းမိုဝ်းၽဵဝ်ႈဢွင်ႈတီႈၸုမ်းၸႃးၽႅၼ်ႉ ၼႂ်းၸႄႈဝဵင်းသီႇပေႃႉ တင်းၸႄႈဝဵင်းၵျွၵ်ႉမႄး သိုပ်ႇထီႇမႃးႁႅင်း။ ၸႃးၽႅၼ်ႉၵေႃႈ ၸင်ႇသိုပ်ႇလၢမ်းၽႄႈၵႂႃႇတၢင်းမိူင်းတႆးပွတ်းၸၢၼ်းပွတ်းဢွၵ်ႇထႅင်ႈ။ ၸိူဝ်းပဵၼ်ႁူဝ်ပဵၼ်တီးမၼ်း ၶၢမ်ႈၼမ်ႉၶွင်သေ ၶၢႆႉၸူးမိူင်းလၢဝ်းၵေႃႈ မီးၼမ်ၼႆ ၵူၼ်းတႃႈၶီႈလဵၵ်းလၢတ်ႈ။ ၵူၼ်းမိူင်းထုင်ႉၼမ်ႉလၼ်ႈ ၵေႃႉၼိုင်ႈၵေႃႈ လၢတ်ႈဝႃႈ ၸုမ်းၸႃးၽႅၼ်ႉၸိူဝ်းၼႆႉ လုၵ်ႉတၢင်းပွတ်းႁွင်ႇသေ ၶၢႆႉၵႂႃႇတၢင်းလႅၼ်လိၼ်ပွတ်းၸၢၼ်းၼၼ်ႉၵမ်ႈၼမ်။ ၸုမ်းၸိူဝ်းဢၼ်ႁဵတ်းတၢင်းၵျွၵ်ႉမႄးၸိူဝ်းၼၼ်ႉ မိူဝ်ႈလဵဝ် ၶၢႆႉမႃးတၢင်းထုင်ႉၼမ်ႉလၼ်ႈ မိူင်းၵိုင်ၸိူဝ်းၼႆႉယဝ်ႉ ဝႃႈၼႆ။ ၽူႈလူင်ႉလႅၼ်ႇၵၢၼ်မိူင်းလႄႈ ၽူႈၸိူဝ်းဢၼ်ၸမ်ၸႂ်ၵၼ်တင်းၸုမ်းယိပ်းၵွင်ႈၵၢင်ႇ ၸိူဝ်းတူင်ႉၼိုင်ယူႇၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇလႄႈပွတ်းၸၢၼ်း ထတ်းသၢင်လၢတ်ႈဝႃႈ လွင်ႈၵၢၼ်တီႉၺွပ်းၸႃးၽႅၼ်ႉလႄႈ ယႃႈမဝ်းၵမ်ၼႂ်းမိူင်းတႆးၼၼ်ႉ ပဵၼ်လွၵ်းၽႅၼ်မိူင်းၶႄႇလဵၼ်ႈတေႃႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်းသိုၵ်းမၢၼ်ႈၵူၺ်းဢမ်ႇၵႃး ၵဵဝ်ႇၵွင်ႉတင်းလၢႆးလဵၼ်ႈၵၢၼ်မိူင်းၶွင်မိူင်းၶႄႇလွၼ်ႉလွၼ်ႉ ဝႃႈၼႆ။ သိုၵ်းမၢၼ်ႈလူင်းမိုဝ်းတီႉၺွပ်းၼႄယူႇသေတႃႉ ၵူၼ်းၸိူဝ်းႁဵတ်းၵၢၼ်ၸႃးၽႅၼ်ႉ တိုၵ်ႉၵိုတ်းၶၢင်ႉဝႆႉ ၸွမ်းၼႂ်းမိူင်းတႆးပွတ်းႁွင်ႇ ၼပ်ႉႁူဝ်ႁဵင်။ ပေႃးဝႃႈပဵၼ်ၵူၼ်းမိူင်းၶႄႇႁိုဝ်ဢမ်ႇၼၼ် ၵူၼ်းတၢင်ႇၸိုင်ႈမိူင်းတႄႉ ၸိူဝ်းၺႃးတီႉၺွပ်းသူင်ႇၶိုၼ်းမိူင်းၽႂ်မၼ်းမီးယူႇသေတႃႉ ၸိူဝ်းဢၼ်ပဵၼ်ၵူၼ်းမိူင်းႁူမ်ႈတုမ်မၢၼ်ႈ ဢမ်ႇဢွၵ်ႇၼႃႈဢွၵ်ႇတႃသေ ႁပ်ႉႁဵတ်းၵၢၼ်ၸႃးၽႅၼ်ႉယူႇၸိူဝ်းၼၼ်ႉၵေႃႈ တိုၵ်ႉမီးၼမ်ၼႆ ၵူၼ်းၸိူဝ်းယၢမ်ႈမီးတူဝ်ထူပ်းၸွမ်းၵၢၼ်ၸႃးၽႅၼ်ႉ လၢတ်ႈၼႄၼင်ႇၼႆ။ သင်ၶႂ်ႈပဵၼ်မိူင်းဢၼ်မီးပၵ်းပိူင်လီတႄႉ သိုၵ်းၸုမ်းလႂ်ၵေႃႈယဝ်ႉ တၵ်းတေဢမ်ႇလႆႈပၼ်ႁႅင်းၵၢၼ်လွၵ်ႇလႅၼ်ၵိၼ်ငိုၼ်း ၵၢၼ်ၸႃးၽႅၼ်ႉၸိူဝ်းၼႆႉ။ ဢၼ်ၵၢၼ်ၸႃးၽႅၼ်ႉလိူင်ႇၼမ်ယူႇၼႆႉၵေႃႈ မိူဝ်ႈလဵဝ် ယူႇၼႂ်းမိုဝ်းသိုၵ်းၵူႈၸုမ်းၸုမ်းၵူၺ်း။ ၶဝ်ၵိုင်ႇလီပၢၵ်ႈပႅတ်ႈၸွမ်းလူၺ်ႈၸႂ်သိုဝ်ႈယူဝ်းၼႆ ၵူၼ်းၼုမ်ႇတႆးပွတ်းႁွင်ႇၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ဝႃႈၸုမ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇၵေႃႈလီ ဝႃႈပဵၼ်ဢၼ် ႁဝ်းဝႃႈသိုၵ်းမၢၼ်ႈ မၢၼ်ႈၶဝ်ဢုပ်ႉမိူင်းပလဵဝ်ၼႆႉၵေႃႈလီ မၼ်းမိူၼ်ၵၼ်ၵူၺ်းဝႃႈ။ ပေႃးဝႃႈၵဵဝ်ႇၵပ်းဝႃႈ ႁဝ်းဝႃႈ ၸႃးၽႅၼ်ႉၼႆႉၵေႃႈ ႁူႉဝႃႈမီးတီႈၶဝ်ၼၼ်ႉၵူၺ်း ဢမ်ႇဝႃႈၸႃးၽႅၼ်ႉလႄႈ ပႅပ်ႇဝႃႈ ႁဝ်းဝႃႈပဵၼ်ယႃႈမဝ်းၵမ်ဢႃႉၼႆၵေႃႈ မၼ်းၵေႃႈမီးၼႂ်းမိုဝ်းၶဝ်ၵူၺ်း။ မၼ်းၸႂ်ႈလႄႈဝႃႈ ပဵၼ်ၵူၼ်းမိူင်းလႄႈ ၵေႃႈႁဵတ်းလႆႈ ဝႃႈၼႆ မၼ်းႁဵတ်းလႆႈၵႃႈၶႃႈ။ ဢိင်ၼိူဝ်ၵၢၼ်ၸႃးၽႅၼ်ႉၸိူဝ်းၼႆႉ လိူင်ႇၼမ်သေ ၼႂ်းမိူင်းတႆးႁိုဝ်ဢမ်ႇၼၼ် မိူင်းမၢၼ်ႈပတ်းပိုၼ်ႉ ၵၢၼ်ဢၼ်ဢမ်ႇထုၵ်ႇၸွမ်းပၵ်းပိူင်ၵေႃႈ ၼမ်မႃးၸွမ်း။ ၸဵမ်ဢဝ်ၵၢၼ်ၵႃႉၶၢႆယႃႈမဝ်းၵမ် ၼႂ်းႁၢၼ်ႉၵိၼ်ၵျေႃႇၵူႈသႅၼ်းသႅၼ်း ၵၢၼ်တေႃႇလွင်းၸိူဝ်းၼႆႉ လိူင်ႇၼမ်မႃးၸွမ်း။ တႃႇႁွင်ႉႁူၺ်းၵၢၼ်ႁဵတ်းၵၢၼ်ၸႃးၽႅၼ်ႉၵေႃႈ ငၢႆႈလိူဝ်ဝၢၼ်ႈမိူင်းၼိမ် ယွၼ်ႉဝႃႈပဵၼ်ၵၢပ်ႈႁႃငိုၼ်းယၢပ်ႇ ၵူၼ်းၸိူဝ်းၶႂ်ႈႁႃငိုၼ်းတၢင်းလတ်းသမ်ႉၼမ်လႄႈ ၵၢၼ်ၸႃးၽႅၼ်ႉ ၵၢၼ်ၵႃႉယႃႈ ၵၢၼ်တေႃႇလွင်းၸိူဝ်းၼႆႉ ၸင်ႇပဵၼ်ၵၢၼ်လဵင်ႉတွင်ႉၵူၼ်းမိူင်းမႃး။ တႃႇတေမီးၵူၼ်းၶႂ်ႈၶဝ်ႈႁဵတ်းၵၢၼ်ၸိူဝ်းၼႆႉၵေႃႈ ပေႃႈလဵင်ႉမႄႈလဵင်ႉၸိူဝ်းၼမ်းၵၢၼ်ၸိူဝ်းၼႆႉ ပိုၼ်ၽၢဝ်ႇႁွင်ႉႁူၺ်းဝႃႈ ၸၢင်ႈငိုၼ်းၼမ်လၢႆလၢႆပုၼ်ႈဝႃႈၼႆ။ ဢမ်ႇၵွမ်ႉၵူၼ်းမိူင်းၵူၺ်း ၸိူဝ်းပဵၼ်ၽူႈမီးဢႃႇၼႃႇၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉၵေႃႈ မၢင်ၵိူဝ်းလႆႈၵဵပ်းၵိၼ်ၶွၼ်ႇၸုမ်းၸႃးၽႅၼ်ႉသေ ၵိုင်ႇလီၵႂၢတ်ႇလၢင်ႉပႅတ်ႈယူႇသေတႃႉ တင်ႈၸႂ်ဝႆႉၵိုၵ်းၼႂ်းဢွင်ႈတီႈၽႂ်မၼ်း။ သိုၵ်းမၢၼ်ႈၼႆႉၵေႃႈ ၼင်ႇႁိုဝ်လုမ်ႈၾႃႉတေႁပ်ႉႁၼ်ဝႃႈ ၶဝ်ပဵၼ်ၸုမ်းဢၼ်တူၺ်းထိုင်ဝၢၼ်ႈမိူင်းတႄႉၼႆၼၼ်ႉ ၸင်ႇတီႉၺွပ်းဢဝ်လိူင်ႈၵူၼ်းႁဵတ်းၵၢၼ်ၸႃးၽႅၼ်ႉ တႃႇလႆႈၸိုဝ်ႈလီၽွင်းၸတ်းပၢင်လိူၵ်ႈတင်ႈၵူၺ်းႁိုဝ်ၼႆ ၵူၼ်းၸိူဝ်းပၵ်းတႃပႂ်ႉတူၺ်းၵၢၼ်မိူင်း မိူင်းႁူမ်ႈတုမ်မၢၼ်ႈ ဢွၼ်ၵၼ်ထတ်းသၢင်ၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းႁဵတ်းၵၢၼ်ၸႃးၽႅၼ်ႉ တီႈမျႃႉဝတီႇ ပၢႆႈၶဝ်ႈၾင်ႇထႆး ၸဝ်ႈၼႃႈတီႈထႆး တီႉၺွပ်းလႆႈ။ ထႆးႁပ်ႉသိုဝ်ႉၶဝ်ႈၵၢပ်ႇမိူင်းမၢၼ်ႈ လူၺ်ႈဢမ်ႇၵဵပ်းၶွၼ်ႇ ၶဝ်ႈၵၢပ်ႇလႆႈၶၼ်လီ။ ၶၢဝ်းတၢင်းသင်ႇၶၸဝ်ႈ Walk for Peace သုတ်းယဝ်ႉတူဝ်ႈ။ သိုၵ်းမၢၼ်ႈတင်းၸုမ်းၵိုတ်းတိုၵ်း NCA တေႁူပ်ႉဢုပ်ႇၵၼ် တီႈၼေႇပျီႇတေႃႇ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။